တူဝ် 500 သွင်တူဝ်ၵေႃႈ 1000 ၵူၺ်း။ ဢႃႇယႃႇ ဝႆႉ ၽႂ်မႃးၶႂၼ်းႁမ်ႉၵဝ်ၼႆႉ။ ဢႃးလူဝ်း ဝႆႉ ၸဵပ်းပီႈၸႂ်မႃး။ ဢႃးလူဝ်း ဢၢႆႈၼႆႉ ဢၢႆႈၵႅၵ်ႉ ၵိုတ်း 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 ၵိုတ်း။ မႃးဢဝ်ၶႂၼ်းႁႆႇၵဝ်ယၢင်ႇၼႆႉ။ ဢၢႆႈ မႂ်းပႃႇၵႂႃႇၸွမ်းမိူဝ်ႈၼၼ်ႉ ဢၢႆႈၸွႆႉ။ ဢႃးလူဝ်း မႂ်းလႃႈလီႈႁဵတ်းလႃႈ ႁႂ်ႈပႃႇၵဝ်ၼၼ်ႉ မႂ်းဢဝ်ၵႂႃႇလမ်းမိူဝ်ႈၼႆႉယၢင်ႇၼၼ်ႉၼႃႇ။ ဢၢႆႈ ၵိုတ်း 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 သပ်းမႃးလႆႈ ယူႇမႃးဢဝ်ၶႂၼ်းႁပ်ႉၵဝ် လႅၼ်ႈပၢႆႈၼႆႉမႃး။ ဢႃးလူဝ်း ဢၢႆႈၼႆႉ ဢဝ်ပႃႇၵဝ် သွင်ႇဢဝ်ပႅတ်ႈလႆႈယဝ်ႉၼႆႉမႃး။ ဢၢႆႈၸွႆႉၼႆႉ လႃႈလီႈၶဵတ်ႇၼႆႉ မၼ်းဢဝ်ပႃႇၵဝ်ၵႂႃႇၼႆႉ။ ဢၢႆႈ လၢႆးသႂ်ႇၶဝ်ၼႆႉၵေႃႈ သႂ်ႇၺၢၼ်ႇၵၼ်ယဝ်ႉၵေႃႈ ဢၢႆႈၸွႆႉၵေႃႈ လၵ်ႉဢဝ်ပႃႇပိူၼ်ႈသေ လႅၼ်ႈလူင်းမႃး လႅၼ်ႈလူင်းမႃး။ ဢႃးလူဝ်း ဝႆႉ မႂ်းၶႂၼ်းႁႆႇၵေႃႉလင် ၸဵပ်းၼႃႇလူးမေႃႈ။ ဢၢႆႈ မႂ်းလႃႈလီႈႁဵတ်းၼႆႉ ၵႄႈ ဢၢႆႈ ၵႄႈထူင်ၸဵမ်မႂ်း။ ဢႃးလူဝ်း လႆႈမႃးသွင်တူဝ် တူဝ် 500 ဝႃႈၼႆ မၼ်းဝႃႈ။ ဢႃးလူဝ်း မၼ်းၼႆႉ ၶႂ်ႈမေႃၶိုင်ဝႆႉမေႃႈ။ ႁဵတ်းၼႆၵေႃႈၵႂႃႇ။ မႃး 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 ၵႂႃႇထႅင်ႈ ဢၢႆႈၵၢၼ်ႁမ်ႉ ပႆႇယဝ်ႉၼႆမႂ်း။ မႃး ၵဝ်ၵေႃႈ ၶႂၼ်းႁမ်ႉ ၵေႃႉလင်မႂ်းၵႂႃႇၵေႃႈ မႂ်း မႂ်းၵေႃႈ လၵ်ႉၼႆၼႃႇ။ ဢၢႆႈၸွႆႉၶိူဝ်လႃႈလီႈႁဵတ်းတီႈၵဝ်ၵႄႈလႃႈ။ ဢၢႆႈ လၵ်ႉဢဝ်ပႃႇၵဝ်ႁဵတ်းၼႆ။ ဢႃးလူဝ်း ၶိူဝ်သႂ်ႇၺၢၼ်ႇၵၼ်မႃးလူင်ၼႄႇ။ ဢၢႆႈ မႂ်းဢမ်ႇႁၼ်ၼၼ်ႉ။ ဢႃးလူဝ်း လုင်းၼႆႉ ၶၢႆသႅင်ၼႆႉ။ ဢႃးလူဝ်း ၶၢႆၸေးၼႃႇ။ မႂ်း ၵႂႃႇၵႂႃႇမႂ်း ၵႂႃႇမႂ်း ၵႂႃႇၵႂႃႇမႂ်း။ ပဵၼ်သင်ၵေႃႈ ယိပ်းၵႂႃႇၵေႃႈလႆႈ ပႃႇၼႆႉတႄႉ ဢၢႆႈဢိူၺ်း။ ၶိုင်ႁၵ်းလင်ဢၢႆႈၸွႆႉယဝ်ႉႁေး။ ဢႃးလူဝ်း ဢၢႆႈၸွႆႉၵေႃႈ ဢၢႆႈၼႆႉ ၶိုင်လၢႆးလႆႈၼႆမႃး ဝႃႈၼႆ။ ဢၢႆႈလၢႆးသႂ်ၼႆႉၵေႃႈ ႁူၺ်း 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 တွင်းမႆႉၶဝ်ႈၼႃႇဝူၺ်း။ ဢဝ်မႃးၼမ်ႉၸဵမ်း မူၵ်ႇလူး ၼမ်ႉၸဵမ်း ၼမ်ႉၸဵမ်း။ ဢဝ်မႃး ဢဝ်မႃး ဢဝ်ဝူဝ်း ၼင်ႇၶဝ်ႈမုၼ်းၼႆႉ ထူင်ဢႃႈ တွင်းမႆႉၶဝ်ႈၼႃႇ ၼႆမႂ်း။ ဢႃးလူဝ်း ဝႆး ဝႆး ဢိၼ်းၵေႃႈ တွင်းမႆႉၶဝ်ႈၼႃႇ ၼႆ။ ပႂ်ႉၵမ်းၼႃႇ မႃးငိုၼ်းၼႆႉ ပႂ်ႉၵမ်းၼႆႉၵေႃႈ ၵိၼ်ၵွၼ်ႇၵေႃႈ ၵိၼ်ဢိင် ၶႂ်ႈၸၢႆႇၵႃႈ မဵၼ်သင်လူးဢၢႆႈ။ မႂ်းၵူႈၵမ်ႇၸႂ်လႄႈ ၵႃႈၼႆႉၵူၺ်းဢႃႈ။ ၵဝ်တေၶႂၼ်ႉႁမ်ႉၵေႃႉလင်မႂ်း ၶိုၼ်းၸဵပ်းၸဵပ်းဢၢႆႈ။ ႁိူၺ်း ဢဝ်မႃးလႄႈ ငိုၼ်းႁႂ်ႈ ၵႃႈမႃးၼႆႉ ၵႃႈမႃးၼႆႉ ဢဝ်မႃးလႄႈ ၵမ်းလႄႈ ပႂ်ႉၵမ်းလႄႈ။ ဢႃးလူဝ်း ၶႃႈၵိၼ်ပႆႇဢိမ်ႇၼႄႇ။ ၵဝ်ၼႆႉ ဢၢႆႈၸွႆႉၵေႃႈ ယိပ်းၶႂၼ်ႉႁေ ပႆလူင်းမႃး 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 မႃးၶႂၼ်ႉႁမ်ႉပၼ်ၵေႃႉလင်လႄႈ သၼ်ၼႆႉ ပၢပ်ႈ ဢႃးလူဝ်း ၸဵပ်းပီႈၸႂ်မႃး ဢႃးလူဝ်း။ လႅၼ်ႈလႄႈဢၢႆႈ လႅၼ်ႈလႄႈဢၢႆႈ လႅၼ်ႈမႃးၸွမ်းၵေႃႈလႄႈ လိုပ်ႈမႃးၸွမ်းၵေႃႈ ဝႆးဝႆးလႄႈ။ ဢႃးလူဝ်း လႅၼ်ႈလႄႈဢၢႆႈ ဢႃးလူဝ်း ဢၢႆႈၼႆႉ ၶႃႁႅင်ႈၼႆႉမႃး လႃႈလီႈႁဵတ်းၵႄႈၼႆႉ လႄႈၶဝ်ႈမုၼ်းၵေႃႈ ႁဵတ်းၵေႃႈႁဵတ်းၼႆႉၼႆမႃး ၵႂၢင်ႈၵေႃႈဢမ်ႇၸႂ်ႈၼႆႉ။ ဢၢႆႈလၢႆးသႂ်ၶဝ်ၼႆႉၵေႃႈ လႅၼ်ႈလူင်းမႃးၼႆႉ လႅၼ်ႈလူင်းမႃးၼႆႉ။ ဢူၺ်း မီးလႄႈ ဢၢႆႈ မီးလႄႈ ၶဝ်ႈမုၼ်းဢဝ်တွမ်ႉၼႆႉၼေႃႈ ဢဝ်လူး ၶေႃႈႁႅင်ႈၼႃႇ ၼမ်ႉၵေႃႈဢမ်ႇဝႆႉၵေႃႈဢိတ်းဢႃႈ။ ဢၢႆႈၼႆႉ ႁဵတ်းမိူဝ်ႈလႃႈလီႈႁဵတ်းၼႆႉၵေႃႈ တွင်းမႆႈၼေႃႈ ၵေႃႈ ဢဝ်လူး ဢဝ်ၸႂ်ပိူၼ်ႈၵႂႃႇလၵ်ႉ မႂ်းၶႂ်ႈၵႂႃႇလၵ်ႉလူးမေႃႈ။ ဢၢႆႈသၢမ်ဢၼ်ၼႆႉ လႃႈလီႈႁဵတ်းမႃး ၶိုင်ႁၵ်းလင်ႁဝ်းၼႃႇ ၸွႆႈၵေႃႈ လႆႈၵိၼ်ဢၼ်ၸပ်းထူင်ဝႆႉယဝ်ႉႁေး။ ဢႃးလူဝ်း လႃႈလီႈႁဵတ်းၵႄႈမေႃႈ မႂ်းၼႆႉ ၵႂႃႇ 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 ႁႃလၵ်ႉထႅင်ႈဢၢႆႈ။ ဢႃးလူဝ်း ၵဝ်ၼႃႇ မႂ်းၼႆႉမေႃႈ လႃႈလီႈႁဵတ်းၼႃႇမေႃႈ။ ဢူဝ်ႈ ဢႃးလူဝ်း ဢၢႆႈလမ် ၶၢႆၶဝ်ႈၼႆႉ မႂ်းၼႆႉၼႄႇ။ ဢၢႆႈ မႃး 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 ၵေႃႈလၢတ်ႈၼႆႉမႃး။ ဢၢႆႈႁိူဝ်ႈ ယိပ်းၶွၼ်ႉဝႆႉ ၵဝ်ၵေႃႈတေၵႂႃႇလၵ်ႉ မႂ်းပႂ်ႉၶွၼ်ႉၵႂႃႇႁမ်ႉၵႂႃႇၼႃႇ ၵမ်းၼႆႉၼႃႇ ဢၢႆႈၼႃႇ မႂ်းယႃႇပေႁမ်ႉႁႅင်းၼႃႇ ၵေႃႈၵမ်းၼႆႉတႄႉ ဢႃးလူဝ်း ၸဵပ်းၼႃႇ မေႃႈမိူဝ်ႈၵႆႈ မႂ်းႁႂ်ႈႁႅင်းၼႃႇ လႃးလူး တွင်းၵဝ်ယွမ် တွင်းၵဝ်ၶေႃႈဝႆႉၼႃႇ ၵမ်းမႃးတႄႉ ၵဝ်ၵိုတ်းလုပ်ႇငႆႈ ဢူၺ်း ဢဝ်မႃးၶဝ်ႈႁႃႉ ဢိၼ်းဢူၺ်း တွင်းမႆႈၶဝ်ႈၼႃႇၼႆႉ ဢဝ်မႃးႁႃႉၵွင်ဢႆႈ လူဝ်း တွင်းမႆႈၶဝ်ႈၼႃႇ ၵႃႈၼႆႉၵမ်းၵိၼ်ယဝ်ႉ ၶႂ်ႈၸၢႆႇၵႃႈ မဵၼ်သင်ဢဝ်ယူဝ်ႉ။ ၶဝ်ႈမႃးၼႆႉၵေႃႈ ဢမ်ႇလႆႈဝၢၼ်သင်လၢႆလမ် လႅပ်ႈမဵၼ်ဢိုၼ်ၵႄႈလႃႈ။ ဢေႃႈ ဢၼ်ၼႆႉ မႂ်းဢမ်ႇဢဝ်မႃးၸူးၵႂႃႇလူင်ၼႆ မႂ်းတေႁူႉၼမ်ႉမႂ်းၵႂႃႇ။ ပေႃးၼႆတႄႉ မႂ်းလၵ်ႉၵိၼ်ႁင်းၵူၺ်းမႂ်းၼႆၵေႃႈ မႂ်းယႃႇထၢင်ႇဝႃႈ မႂ်းတေလႆႈလႅတ်းၵႂႃႇႁႃႉ ဢၢႆႈ။ မႂ်းဢမ်ႇလႆႈလႅတ်းၵႂႃႇၸၢတ်ႈလူင် ဢၢႆႈ ဢၢႆႈ။ မႂ်းဢမ်ႇဢဝ်မႃးပၼ်ၵဝ်ၵေႃႈ မႂ်းၵိၼ်ႁင်းၵူၺ်းမႂ်း။ မႃး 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 ဢၢႆႈ မႃး။ ႁႃႉ ၵေႃႈမႃးၵႂႃႇ ဢၢႆႈ မႂ်းဢမ်ႇဢဝ်မႃးၸူးၵဝ်။ ဢႃးလူဝ်း ႁဵတ်းဢၢႆႈ မႂ်းဢမ်ႇႁဵတ်းၼႆၵေႃႈလႃႈ။ လႃႈလီႈႁဵတ်းၵႄႈလႃႈ မၼ်းၸႂ်ႈလၢႆးဢႃႈ။ ဢၢႆႈၼႆႉၵေႃႈ ႁၵ်းလင်ဢၢႆႈၸွႆႉသေ ပႆလူင်းမိူဝ်းၵႂႃႇပႅတ်ႈယဝ်ႉႁေး။ ဢၢႆႈၸွႆႉၵေႃႈ ဢဝ်ၼႃႈမၼ်းႁီႇလူင်းဢႃႈ။ ဢၢႆႈလမ်ၵေႃႈ ၶွင်ႉတူၺ်း။ ႁိူၺ်း ဢၢႆႈၸွႆႉၵေႃႈ တူၺ်းလၢႆးမႃးၼႆႉ မၼ်းဢမ်ႇၶႂ်ႈပၼ်ငိုၼ်းၵေႃႈ ဢၢႆႈၵမ်းလႄႈ မၼ်းၸႂ်ႈၸိူင်ႉၼၼ် ဝႃႈၼႆလႄႈ ဢၢႆႈၸွႆႉၵေႃႈ ပၼ်ဢဝ်ၵိၼ်ယဝ်ႉယဝ်ႉၵွၼ်ႇၼႄႈ ၵေႃႈလႆႈလၵ်ႉလႅၼ်ႈပၢႆႈလႄႈၶႃႈ။ ဢေႃႈ ၵိၼ်ယဝ်ႉ ဢမ်ႇၶႂ်ႈၶိုင်ၸၢႆႇၵႃႈမၼ်းၼႃႇၼေႃႈ။ ၺႃးၸုမ်းသူၼႆႉၼေႃႈ ဢၢႆႈၸွႆႉၼေႃႈ မႂ်းၺႃးၵိၼ်ၶၢတ်ႇမႂ်းယူႇ ဢၢႆႈ ဢၢႆႈ။